ဢွၼ်ၵၼ် မႄႈတူဝ်မႄႈၶိင်းႁဝ်း ၸိူဝ်းၶႂ်ႈၼင်ႈၶႆႇၵူတ်ႇၵေႃႈ ၼင်ႈၶႆႇၵူတ်ႇ၊ ၸိူဝ်းၶႂ်ႈၼင်ႈၶုပ်ႉၶဝ်ႇၼႆၵေႃႈ ၼင်ႈၶုပ်ႉၶဝ်ႇၵႂႃႇ။ မိုဝ်းဢဝ်သွင်ၽႃႇ သွၼ်ႉၵၼ် တမ်းသႂ်ႇတီႈၼႂ်းၵၢင်တၵ်း၊ ၽႃႇမိုဝ်းၶွၼ်သၢႆႉ ဝႆႉတီႈတႂ်ႈ၊ ၽႃႇမိုဝ်းၶွၼ်ၶႂႃ ထပ်ႉသႂ်ႇၽၢႆႇၼိူဝ် ႁူဝ်မႄႈမိုဝ်း၊ တေႃႇတႄႉ ထိတိူဝ်ႉၵၼ်ၵေႃႈလႆႈ၊ ဢမ်ႇၶႂ်ႈထိတိူဝ်ႉၵၼ်ၵေႃႈလႆႈ။ မိူဝ်ႈႁဝ်းၼင်ႈၼႆႉၵေႃႈ တမ်းတူၺ်း ၶႅမ်ႉၶႅမ်ႉလႅပ်ႈလႅပ်ႈ လီလီငၢမ်းငၢမ်း၊ ယႃႇပေႁႂ်ႈလႆႈမီး ၸႂ်ယူဝ်းယဵင်း ၸႂ်သမ်ႇသယ ယႃႇပေႁႂ်ႈလႆႈမီး။ ၼင်ႈတူၺ်းလီလီ တႅတ်ႈတႅတ်ႈၼႅတ်ႈၼႅတ်ႈ ၶႅမ်ႉၶႅမ်ႉလႅပ်ႈလႅပ်ႈ လီလီငၢမ်းငၢမ်း ဢွၼ်တၢင်း ၶဝ်ႇတူၺ်း ၶွၼ်းတူၺ်း မွၵ်ႈတၢၼ်ႇၼႆႉ တေၶႅမ်ႉတေမၼ်ႈဢဝ်ၼႆၵေႃႈ ၸုၼ်းဢဝ်ဢၼ်ႁဝ်းၼင်ႈၵႂႃႇၼႆႉ ၶတ်းၸႂ်ၼင်ႈတူဝ်ၼိမ်ဢွၼ်တၢင်း မႄးဝႆႉဢႅဝ်ဢႅင်ႈ ၵေႃႈႁူဝ်တူဝ်ႁဝ်းပွတ်းၼိူဝ်သိုဝ်ႈသိုဝ်ႈၼႃႇ ဢုသုင်ႇၵႃႇယေႃးၼႃႇ တူဝ်ႁဝ်းၼၼ်ႉတေလႆႈဝႆႉသိုဝ်ႈ ပေႃးႁဝ်းဢမ်ႇဝႆႉတူဝ်ႁဝ်းသိုဝ်ႈ ၼေႃႈ ပေႃးႁဝ်းႁႅင်ႈၵူမ်ႈၼႃႇၽႅဝ်ၼႆၵေႃႈ ထိၼမိတ်ႉတ ၸၢင်ႈၶဝ်ႈယဝ်ႉ ၸၢင်ႈငဝ်ငုၵ်း ငဝ်ငုၵ်းၵႂႃႇ ၵူမ်ႈလူင်းၵႂႃႇတၢင်းၼႃႈၼႆၵေႃႈ မၼ်းတေၼင်ႈလႆႈႁိုင်။ ႁဝ်းႁႅင်ႈလႅင်ႈသႅင်ႈပူၼ်ႉၼႃႇၽႅဝ်ၼႆၵေႃႈ မၼ်းပႆႇသၢင်ႇထုၵ်ႇ ၼေႃႈ။ ႁႅင်ႈလႅင်ႈသႅင်ႈပူၼ်ႉၼႃႇၽႅဝ်ၼႆၵေႃႈ ႁဝ်းၸၢင်ႈပိၼ်ႈတႁၢႆၵႂႃႇတၢင်းလင် ဝႆႉတူဝ်ႁဝ်းသိုဝ်ႈ ႁႂ်ႈမၼ်း တီႇၵရီႇမႃး ႁႂ်ႈမၼ်းၶႅမ်ႉလႅပ်ႈလီငၢမ်း ဢုသုင်ႇၵႃႇယေႃးၼႆႉ ႁႂ်ႈတူဝ်ႁဝ်းသိုဝ်ႈ ႁႂ်ႈမၼ်းၵွၼ်းပႄႉလႆႈ တူဝ်ႁဝ်းပွတ်းၼိူဝ်လႆႈလီလီ ယႃႇပေၵိူင်းသၢႆႉ ယႃႇပေပၢႆႉၶႂႃ ယႃႇပေၵိူင်းၶႂႃ သတိ ၸဵမ်ၵေႃႈႁူဝ်ႁဝ်း ႁူဝ်မႃႇႁဝ်း သတိပထၢၼ်ႇၼႆႉ တေလႆႈမီးသတိၵူႈတီႈၵူႈတၢင်းဢႃႈ။ ဝႆႉသတိလီလီ လပ်းတႃ။ မိူဝ်ႈႁဝ်းလပ်းတႃၵေႃႈ ယႃႇပေလပ်းၵႅၼ်ႇ ယႃႇပေလပ်းႁႅင်း တေႃႇတေလပ်း ယႃႇပေႁႂ်ႈႁၢင်ႈၽၢင်မႃးၶဝ်ႈၼႂ်းသၢႆတႃႁဝ်း ယႃႇပေႁႂ်ႈငဝ်းလႅင်းမႃးၶဝ်ႈၼႂ်းသၢႆတႃႁဝ်း။ ပေႃးလပ်းတႃၼႆၵေႃႈ ၸုၼ်းဢၼ်ႁဝ်းလပ်းတႃ ဢူၼ်ႈဢူၼ်ႈဢွၼ်ႇဢွၼ်ႇၼႆႉ ယႃႇပေမိုၼ်း။ ပေႃးႁဝ်းမိုၼ်းၼႆ ႁဝ်းတေၸပ်းယၢမ်ႈ ပေႃးထိုင်ၶိင်ႇမႃး ၶႂ်ႈမိုၼ်းတူၺ်းဢၼ်ၼၼ်ႉ ၶႂ်ႈမိုၼ်းတူၺ်းဢၼ်ၼႆႉၼႆ ပွင်ႇဝႃႈ ၸႂ်ႁဝ်းဢမ်ႇၼိမ်။ ဢေႃႈ ၸူဝ်ႈၵၢၼ်ၼင်ႈတြႃးၼႆႉၵေႃႈ တေလပ်းထိင်းဢိၼ်ႇတြေႇ သၢႆတႃၵေႃႈဝႆႉၼႆ လပ်းတႃဢွၼ်ႇႁဝ်းလီလီၵေႃႈ ဢဝ်ၸႂ်ႁဝ်း ဝႆႉတီႈၶူႈၼင်ႁဝ်း။ တီႈၶူႈၼင်ႁဝ်းၼႆႉ မၼ်းမီးသၽေႃးတြႃး လူမ်းၶဝ်ႈလူမ်းဢွၵ်ႇ မီးဝႆႉယူႇ ၵူႈၶိင်ႇၵူႈၶၢဝ်း။ တီႈၸိုင်ႁဝ်းၵိူတ်ႇမႃး တေႃႇထိုင်ဝၼ်းမိူဝ်ႈၼႆႉၼႆႉ လူမ်းၶဝ်ႈလူမ်းဢွၵ်ႇႁဝ်း မၼ်းယိုတ်းမၼ်းၵိုတ်းသေပွၵ်ႈ မီးဝႆႉယူႇ ၵူႈၶိင်ႇၵူႈၶၢဝ်း။ ၸူဝ်ႈပၢၼ်ၵူၼ်းႁဝ်းၼႆႉ ဢၼ်လူမ်းၶဝ်ႈလူမ်းဢွၵ်ႇမီးၼႆႉ မၼ်းပဵၼ်မိူဝ်ႈၽွင်းႁဝ်းယူႇသၼ်ႇထေႇၼႂ်းတွင်ႉမႄႈႁဝ်း ဢၼ်ၼၼ်ႉ လူမ်းၶဝ်ႈလူမ်းဢွၵ်ႇမီး။ မိူဝ်ႈႁဝ်းလမ်ၼမ်ႉ ဢၼ်ၼၼ်ႉၼႆႉ လူမ်းၶဝ်ႈလူမ်းဢွၵ်ႇႁဝ်းၵၼ်ႈဝႆႉမီး။ မိူဝ်ႈတၢႆလိုမ်းၶိင်းၼေႃႈ တူၵ်းတူၼ်ႈမႆႉႁိုဝ် တူၵ်းလူတ်ႉ တူၵ်းၵႃးႁိုဝ် ၸိူဝ်းၼၼ်ႉၼႆႉ တၢႆလိုမ်းၶိင်းၵႂႃႇၼၼ်ႉၵေႃႈ လူမ်းၶဝ်ႈလူမ်းဢွၵ်ႇမီး။ မိူဝ်ႈၶဝ်ႈသတုတ်ႉထၸၼ်ႇ ၸိူဝ်းၼႆႉ လူမ်းၶဝ်ႈလူမ်းဢွၵ်ႇမီး။ မိူဝ်ႈၶဝ်ႈဢၼႃႇၵၢမ်ႇရႁၼ်းတႃႇၶဝ်ၸဝ်ႈ ၶဝ်ႈၼိရေႃးထသမႃႇပတ်ႉၼၼ်ႉၼႆႉၵေႃႈ လူမ်းၶဝ်ႈလူမ်းဢွၵ်ႇၼၼ်ႉမီး။ မိူဝ်ႈတၢႆၵႂႃႇၼႆႉၵေႃႈ လူမ်းၶဝ်ႈလူမ်းဢွၵ်ႇမီး။ လိူဝ်သေၼၼ်ႉတႄႉ သူၵေႃႈဝႃႈ ၵိူတ်ႇပဵၼ်ၵူၼ်းမႃး လူမ်းၶဝ်ႈလူမ်းဢွၵ်ႇႁဝ်းၼႆႉ မၼ်းၵိုတ်းႁေပွၵ်ႈ မီးဝႆႉယူႇ ၵူႈၶိင်ႇၵူႈၶၢဝ်းလႄႈ ဢၼ်ၼႆႉ ႁဝ်းဢဝ်ႁဵတ်းပဵၼ်တီႈမၢႆတွင်း ႁႂ်ႈၸႂ်ႁဝ်းၼိမ်။ လူမ်းၶဝ်ႈလူမ်းဢွၵ်ႇႁဝ်းၼႆႉ မၼ်းပဵၼ်တီႈၵွၼ်းထိင်းၸႂ်ႁဝ်းလႆႈလီသေပိူၼ်ႈ ၼေႃႈ။ လွင်းၽြႃးပဵၼ်ၸဝ်ႈႁဝ်း ဝၼ်းၵႅၼ်ႇၸဝ်ႈ တီႈပဵၼ်ၽြႃးၼၼ်ႉၼႆႉ ၵႅၼ်ႇၸဝ်ႈ ဝူၼ်ႉႁၼ်ထိုင် မိူဝ်ႈၽွင်းဢႃႇယုၸဝ်ႈလႆႈ 1 လိူၼ် ပေႃႈၸဝ်ႈႁေႃၶမ်းလူင် သုတ်ႉထေႃးတၼ ႁဵတ်းပွႆးမင်ႇၵလႃႇထႆၼႃးၼႆႉ ၼေႃႈ လွင်းၸဝ်ႈလုၵ်ႉၼင်ႈႁင်းၵူၺ်းၵေႃႈ ဢဝ်ဢႃႇၼႃႇပႃႇၼ လူမ်းၶဝ်ႈလူမ်းဢွၵ်ႇၼႆႉလႄႈ လႆႈၸႂ်ၼိမ်သၼ်ႇတြႃးလႆႈမႃး ၵႅၼ်ႇၸဝ်ႈၶုၵ်းၸႂ်လႆႈဢၼ်ၼႆႉ ဢေႃႈ မိူဝ်ႈၵဝ်လဵၵ်ႉ ဢၼ်ၵဝ်ႁဵတ်းလူမ်းၶဝ်ႈလူမ်းဢွၵ်ႇမၢႆတွင်းမႃးၼၼ်ႉၼႆႉ ဢၼ်ၼၼ်ႉႁဵတ်းႁႂ်ႈၸႂ်ၼိမ် ဢၼ်ၼၼ်ႉတေပဵၼ်လွင်ႈၵုမ်ႉယၼ် ပၼ်ဢဵၼ်ပၼ်ႁႅင်း ၸွႆႈထႅမ် တႃႇတေလႆႈၺၢၼ်ႇသပ်ႉပိၺ်ႇၺုပဵၼ်ၽြႃးယူႇၼႆ ၵႅၼ်ႇၸဝ်ႈၶူၼ်ႉလႆႈဢၼ်ၼႆႉလႄႈ တေဢဝ်တၢမ်းၶမ်ႈ ဢဝ်တၢမ်းၶမ်ႈ 6 မူင်း ၼင်ႈတႂ်ႈတူၼ်ႈမႆႉၺွင်ႇၽေႃးထိၵေႃႈ ၼေႃႈ လွင်းၽြႃးပဵၼ်ၸဝ်ႈႁဝ်း မၢႆတွင်းလူမ်းၶဝ်ႈလူမ်းဢွၵ်ႇ ဝႆႉတူဝ်သိုဝ်ႈသိုဝ်ႈၵေႃႈ ၼင်ႈလီလီ သတိယႂ်ႇယႂ်ႇ မၢႆတွင်းလူမ်းၶဝ်ႈလူမ်းဢွၵ်ႇၼႆၵေႃႈ သမႃႇထိၵေႃႈလႆႈမႃး သမႃႇထိၸႂ်ၼိမ်ၵေႃႈပဵၼ်မႃး။ ပုပ်ႉပေႇၼိဝႃႇသႃႇၼုသတိၺၢၼ်ႇ တိပ်ႉပၸၵ်ႉၶုၺၢၼ်ႇ ၵမ်းလိုၼ်းသုတ်း တေႃႇပေႃးႁုပ်ႈလႆႈထိုင် ဢႃႇသဝၵ်ႉၶယၺၢၼ်ႇၼၼ်ႉၼႆၵေႃႈ ငဝ်ႈတႄႇမၼ်း လႆႈမႃးႁွမ်ႁႅင်းသမႃႇထိ တီႈလူမ်းၶဝ်ႈလူမ်းဢွၵ်ႇၼႆႉ ၵွပ်ႈၼႆလႄႈ ၸိူဝ်းသူၵေႃႈ ႁဝ်းႁႃး ယေႃးၵီႇတင်းသဵင်ႈၼႆႉၵေႃႈ ယုမ်ႇယုမ်ႇယမ်ယမ် ယႃႇပေၸႂ်ၼမ်ႁေ ဢေႃႈ ဢၼ်ႁဝ်းႁဵတ်းလူမ်းၶဝ်ႈလူမ်းဢွၵ်ႇၼႆႉ မၼ်းပဵၼ်ၽြႃးပဵၼ်ၸဝ်ႈ ၵူႈၸဝ်ႈၸဝ်ႈ ၵူႈပႃးပႃး တႃႇတေပဵၼ်ၽြႃးၼၼ်ႉ ၶဝ်ၸဝ်ႈလႆႈတႄႇငဝ်ႈမၼ်း တီႈလူမ်းၶဝ်ႈလူမ်းဢွၵ်ႇၼႆႉႁွႆးၼႆ ဝႆႉၸႂ်ႁဝ်း ၼၵ်းၼၵ်းၸူမ်ၸူမ်ႁေ ယႃႇပေပၼ်သတိႁဝ်းလုတ်ႈ တီႈလူမ်းၶဝ်ႈလူမ်းဢွၵ်ႇ ထူၺ်ႈၸႂ်ႁဝ်းမၢၼ်ႇမၢၼ်ႇ မၢင်ပွၵ်ႈမၢင်လႂ် ၸႂ်ႁဝ်း ၽုင်ႉၽုင်ႉပိဝ်ပိဝ်ၵႂႃႇၼႆၵေႃႈ ၶိုၼ်းဢဝ်မႃးၶိုၼ်း။ ဢေႃႈ ၵၢၼ်မႂ်း ဢမ်ႇၸႂ်ႈၵၢၼ်ဝူၼ်ႉ မႃးၶဝ်ႈတြႃး 10 ဝၼ်းၼႆႉ ၵၢၼ်ၸဝ်ႈၵဝ်ႇၼႆႉ ပဵၼ်ၵၢၼ်သတိ သတိတီႈလူမ်းၶဝ်ႈလူမ်းဢွၵ်ႇၼႆႉ ႁႂ်ႈလႆႈပွင်ႇၸႂ်ၼႆႉဢေႃႈ။ ယေႃးၵီႇၶဝ် မၢႆတွင်းလူမ်းၶဝ်ႈလူမ်းဢွၵ်ႇၵႂႃႇ ၵူၼ်းၶိုၼ်ႈၼိတ်ႉၼႃႇပဵၼ်မႃးၼႆႉၵေႃႈ ၶတ်းၸႂ်ယိူၼ်ႉတူၺ်း ၸႂ်ႁဝ်းလႆႈဢဝ်လူမ်းၶဝ်ႈလူမ်းဢွၵ်ႇတိၵ်းတိၵ်း ဢၼ်ယိူၼ်ႉၵေႃႈယိူၼ်ႉတူၺ်း မိူဝ်ႈလႂ်လႃးလႃး ဝႃႈဢမ်ႇယိူၼ်ႉလႆႈၼႆၵေႃႈ ၸႂ်ႁဝ်းယႃႇပေၽၢတ်ႇလူမ်းၶဝ်ႈလူမ်းဢွၵ်ႇႁေ လွမ်ၽိုၼ်ႉပၼ်လွႆးလွႆး ယုၵ်ႉပၼ်လွႆးလွႆးၵေႃႈလႆႈယူႇ ဢမ်ႇပဵၼ်သင် ဢမ်ႇမီးတၢင်းၽိတ်းသင်ၵေႃႈ ပေႃးယိူၼ်ႉလႆႈၵႂႃႇတဵမ်ပိုင်းၼႆၵေႃႈ ၶႅၼ်းလီၶႅၼ်းႁႃလီဝႃႈဢမ်ႇမီးၼႆ။ ယွၼ်ႉၼၼ် ယေႃးၵီႇႁဝ်းၶဝ် ဢွၼ်ၵၼ်ဝႆႉ တူဝ်ၼိမ် ၸႂ်ၼိမ် ၸိမ်ၺၢၼ်ႇႁေလႄႈ သိုပ်ႇယႅၵ်ႈတြႃးႁဝ်းၵႂႃႇ။